ႁူဝ်ပၢၵ်ႇလႂ် 88% ၶႃႈဝႃႈၼႃႇ ယႃႈမဝ်းၵမ်ဢၼ်ဢွၵ်ႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ။ ဢေႃႈၶႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ သမ်ႉဢၼ်ၼမ်တီႈသုတ်းၵေႃႈ သမ်ႉပဵၼ်ၼႂ်းမိူင်းတႆးႁဝ်းၼၼ်ႉၶႃႈၼႃႇၼေႃႈ။ လွင်ႈဢၼ်တပ်ႉသိုၵ်းမၢၼ်ႈၶဝ် တီႈပႅတ်ႈသူၼ်ယႃႈ ပွၵ်ႈၵမ်းၼႆႉၶႃႈၼႃႇ ၵူၼ်းမိူင်းၸႄႈဝဵင်းလွႆလႅမ် ၵေႃႉၼိုင်ႈတႄႉ လၢတ်ႈၼႄဝႃႈ ပွၵ်ႈၵမ်းၼႆႉၼႆႉ ၶဝ်ဢဝ်ၼႃႈဢဝ်တႃၵူၺ်းၶႃႈ။ လွင်ႈဢၼ်ၶဝ်တီႈပႅတ်ႈသူၼ်ယႃႈၼၼ်ႉၼႆႉ ပဵၼ်လွင်ႈလီတႃႇၵူၼ်းတင်းၼမ်ၼႆသေတႃႉ ၵူၺ်းၵႃႈဝႃႈ ၽွၼ်းတုမ်ႉယွၼ်ႈမၼ်းတႄႉ ပဵၼ်ၵူၼ်းၸိူဝ်းဢၼ်ၽုၵ်ႇသွမ်ႈယႃႈၼၼ်ႉၶႃႈယဝ်ႉ ဝႃႈၼင်ႇၼႆ။ လိူဝ်သေၼၼ်ႉၶႃႈၼႃႇ ၵၢင်ၸႂ်ၵူၼ်းမိူင်းၼႂ်းပိုၼ်ႉတီႈ ဢၼ်လၢတ်ႈမႃးၸိူဝ်းၼႆႉၶႃႈၼႃႇ ယင်းလၢတ်ႈၼႄထႅင်ႈဝႃႈ လွင်ႈမုင်ႈမွင်းတႄႉၼႆႉ မုင်ႈမွင်းႁႂ်ႈၸွမ်ပွင်ၸိုင်ႈ လူင်ပွင်ၸိုင်ႈ ဢၼ်တေမႃးမႂ်ႇၼၼ်ႉၼႆႉ ၵႄႈလိတ်ႈပၼ်ႁႃၵၢၼ်ပၢႆးမၢၵ်ႈမီး မိူင်းႁူမ်ႈတုမ်မျၢၼ်ႇမႃႇသေ ႁႃလေႃးၵၢတ်ႇၵၢၼ်ၵႃႉၶၢႆပၼ်ၵူၼ်းမိူင်းၶႃႈၼႃႇၼေႃႈ။ ပေႃးယဝ်ႉၵေႃႈၼႆ ၵၢၼ်ၽုၵ်ႇယႃႈၼၼ်ႉၼႆႉ တေလူတ်းယွမ်းၵႂႃႇႁင်းမၼ်းၵူၺ်းၶႃႈ။ သင်ၸိူဝ်ႉဝႃႈ လူင်ပွင်ၸိုင်ႈဢၼ်ၶိုၼ်ႈမႃးၼၼ်ႉၶႃႈၼႃႇ ႁႃလေႃးၵၢတ်ႇၵၢၼ်ၵႃႉၶၢႆ ႁႂ်ႈမၼ်းၶၼ်မၼ်းလီၼႆ ၵူၼ်းမိူင်းၵေႃႈၼႆ တေဢွၼ်ၵၼ်ၵႂႃႇၽုၵ်ႇသွမ်ႈ လွင်ႈဢၼ်လီၼၼ်ႉၶႃႈၼႃႇ။ ၵွပ်ႈဝႃႈ ယႃႈမဝ်းၵမ်ၼႆႉၼႆၵေႃႈ ပိူၼ်ႈၵေႃႈဢမ်ႇၶႂ်ႈႁဵတ်းၼင်ႇၵဝ်ႇ ၵူၺ်းၵႃႈဝႃႈ တွၼ်ႈတႃႇတေႁႃလဵင်ႉတွင်ႉ တွၼ်ႈတႃႇပၢႆးမၢၵ်ႈမီးၸဝ်ႈၵဝ်ႇၼၼ်ႉၵေႃႈ ၵႃႈတေလႆႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈမိူၼ်ၸိူင်ႉဢၼ်လၢတ်ႈမႃးမိူဝ်ႈၵႆႈၼၼ်ႉၶႃႈယဝ်ႉဝႃႈ သင်ၸိူဝ်ႉဝႃႈ ၽုၵ်ႇတၢင်ႇမဵဝ်းၼႆ ၵၢၼ်ၵုၼ်ႇၵႃႉဢၼ်ၶၢႆဢွၵ်ႇၼၼ်ႉ မၼ်းပေႃးၼၼ်ႉၶႃႈၼေႃႈ မၼ်းဢမ်ႇၵိုင်ႇငၢမ်ႇၵၼ်တင်း ၵႃႈၶၼ်ဢၼ်လႆႈလူင်းတိုၼ်းၵႂႃႇၼႆလႄႈ ၸင်ႇဝႃႈ ၵူၼ်းမိူင်းၼႆႉ ဢွၼ်ၵၼ်မႃးၽုၵ်ႇယႃႈလမ်ၼၼ်ႉၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၼႂ်းဝၼ်းလဵဝ်ၵူၺ်းၼႆႉ လႆႈလူင်းတီႈပႅတ်ႈသူၼ်ယႃႈ ၼႂ်းမိူင်းတႆးပွတ်းၸၢၼ်း 268 ဢေႇၵႃႉ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းထွမ်ႇငိၼ်းတူၺ်းၶၢဝ်ႇ ၵဵဝ်ႇၵပ်းလွင်ႈ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႃႈ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၼႃႈတီႈၶဝ်ၵုမ်းၵမ် ဢၼ်ဝႃႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 19 ဝၼ်း လိူၼ်ထီႉ 12 ပီ 2025 ၼၼ်ႉၼႆႉ လႆႈမီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ပိုၼ်ၽၢဝ်ႇဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈဢၼ်ၶဝ်ၵုမ်းၵမ် ဢမ်ႇဝႃႈၸွမ်းဝၢၼ်ႈၼွၵ်ႈၼႃးပၢင်ႇၵေႃႈယဝ်ႉၼႆ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢမ်ႇပၼ်ၶႂၢင်ႉ တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈ ၵူႈပိုၼ်ႉတီႈ ဝႃႈၼင်ႇၼႆၶႃႈဢေႃႈ။ ပိူင်ပဵၼ်ၼႆႉၶႃႈၼႃႇ မိူဝ်ႈၼႂ်းႁူဝ်လိူၼ်ထီႉ 12 ပီ 2025 တီႈပူၼ်ႉမႃးၼၼ်ႉၼႆႉ လႆႈမီးၶၢဝ်ႇဢွၵ်ႇမႃးဝႃႈ တၢင်းၽၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် လႆႈႁဵတ်းသၢင်ႈၵၢၼ်ငၢၼ်း တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈ ၸွမ်းၸႄႈမူႇဝၢၼ်ႈ ၼႂ်းၸႄႈဝဵင်းလႃႈသဵဝ်ႈၶႃႈၼႃႇ ၸွမ်းၸႄႈမူႇဝၢၼ်ႈၼွၵ်ႈၶႃႈၼႃႇ ပိုၼ်ႉတီႈတပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၼႂ်းလိူၼ်ထီႉ 12 ပၢတ်ႈထီႉ 3 ၼႆႉ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၸင်ႇလႆႈၶိုၼ်းမႄးပိုၼ်ၽၢဝ်ႇဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈႁၢမ်ႈတၢပ်ႈပၢင်လိူၵ်ႈတင်ႈ ၼႂ်းပိုၼ်ႉတီႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ၼၼ်ႉၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ၶဝ်ယင်းတႅမ်ႈပႃးဝႃႈ ၼႂ်းပိုၼ်ႉတီႈတပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ၼႆႉၶႃႈၼႃႇ ဢၼ်ၶိူင်ႈၸၢၵ်ႈ တွၼ်ႈတႃႇတေတွတ်ႇၶႅပ်းၵၢင်ၸႂ်ၵေႃႈ ဢမ်ႇပၼ်မီး လႄႈ ႁူင်းတွၼ်ႈတႃႇတေတွတ်ႇၶႅပ်းၵၢင်ၸႂ်ၵေႃႈ ဢမ်ႇပၼ်မီး ဢမ်ႇပၼ်ၸတ်းႁဵတ်းၼႆ ဢၼ်ၼႆႉ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈပိုၼ်ၽၢဝ်ႇဢွၵ်ႇမႃး ၸိူင်ႉၼင်ႇၼႆၶႃႈဢေႃႈ။ တီႈၼႂ်းၸႄႈဝဵင်းလႃႈသဵဝ်ႈၼႆႉ တပ်ႉသိုၵ်းမၢၼ်ႈၶဝ် ဢဝ်တၢင်းၸွႆႈလိူဝ်တီႈလူင်ပွင်ၸိုင်ႈမိူင်းၶႄႇသေ ၶိုၼ်းၶဝ်ႈယိုတ်းၵုမ်းၵမ်လႆႈတႃႇ 12 ပွၵ်ႉၶႃႈဢေႃႈ။ ၵူၺ်းၵႃႈ ၸွမ်းၸႄႈမူႇဝၢၼ်ႈၼွၵ်ႈ ၸွမ်းၸႄႈၼႂ်းဢိူင်ႇဝၢၼ်ႈၼွၵ်ႈၼႆႉ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်ႉၵုမ်းၵမ်ဝႆႉယူႇလႄႈ ၵွပ်ႈပိူဝ်ႈၸိူင်ႉၼၼ် ၼႂ်းပွၵ်ႉတွၼ်ႈတႃႇ 12 ပွၵ်ႉၼႆႉ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ႁၢင်ႈႁႅၼ်းတွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈယဝ်ႉ လႄႈ တေၸတ်းႁဵတ်းပၢင်လိူၵ်ႈတင်ႈ ပွၵ်ႈဢွၼ်တၢင်းသုတ်း ၼႂ်းဝၼ်းထီႉ 28 ဝၼ်း လိူၼ်ထီႉ 12 ဢၼ်တေထိုင်မႃးၼႆႉၶႃႈဢေႃႈ။ တီႈၸႄႈဝဵင်းလႃႈသဵဝ်ႈၼႆႉၶႃႈၼႃႇ ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈၶဝ် ဢဝ်လွင်ႈၵမ်ႉၸွႆႈထႅမ်တီႈလူင်ပွင်ၸိုင်ႈမိူင်းၶႄႇသေ ၶိုၼ်းၶဝ်ႈယိုတ်းၵုမ်းၵမ်လႆႈတႃႇ 12 ပွၵ်ႉၶႃႈ။ ၵူၺ်းၵႃႈဝႃႈ ၸွမ်းၸႄႈမူႇဝၢၼ်ႈၼွၵ်ႈၼႆႉ တိုၵ်ႉပဵၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉယူႇၼႆလႄႈ မိူဝ်ႈၼႂ်းႁူဝ်လိူၼ်ထီႉ 12 ပီ 2025 တီႈပူၼ်ႉမႃးၼၼ်ႉၼႆ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ လႄႈ သိုၵ်းမၢၼ်ႈ ႁူပ်ႉထူပ်းဢုပ်ႇၵၼ်သေ ၼၼ်ႉၸင်ႇမီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ MNDAA ၶဝ်ပၼ်ၶႂၢင်ႉ တွၼ်ႈတႃႇတေတွတ်ႇၶႅပ်းၵၢင်ၸႂ် တႃႇၵဝ်ႈဢိူင်ႇ ၼႂ်းၸႄႈဝဵင်းလႃႈသဵဝ်ႈၼႆသေတႃႉ ၽိူဝ်ႇဝႃႈ ထိုင်မႃးမိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 12 ပီ 2025 ၼၼ်ႉၼႆ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈတူင်ႉၼိုင်ၵၢၼ်သိုၵ်းၶႃႈၼႃႇ ၶဝ်ႈပႃးၼႂ်းဝဵင်းလႃႈသဵဝ်ႈ မၢင်ပိုၼ်ႉမၢင်တီႈပႃး ဝႃႈၼင်ႇၼႆၶႃႈဢေႃႈ။ ဢဝ်ဝႃႈ ၶိုၼ်းၼႆႉ ၽၢင်ႁၢင်ႈဝႃႈ ဢမ်ႇပေႃးၸႂ်လွင်ႈ တပ်ႉသိုၵ်းမၢၼ်ႈၶဝ်ပိုၼ်ၽၢဝ်ႇၵႂႃႇ ၵဵဝ်ႇၵပ်းလူၺ်ႈလွင်ႈဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ပၼ်ၶႂၢင်ႉ တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈ ထိုင်မႃးၼႂ်းဝူင်ႈထီႉ 3 လိူၼ်ထီႉ 12 ပီ 2025 ၼႆႉၼႆၶႃႈၼႃႇ ၸင်ႇလႆႈႁၼ်တၢင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈပိုၼ်ၽၢဝ်ႇမႃးဝႃႈ ႁႄႉႁၢမ်ႈပၢင်လိူၵ်ႈတင်ႈ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈၶဝ်ၵုမ်းၵမ်ၵူႈပိုၼ်ႉတီႈၼႆၼၼ်ႉၶႃႈၼႃႇၼေႃႈ။ တီႈၸႄႈဝဵင်းလႃႈသဵဝ်ႈၼႆႉၶႃႈၼႃႇ မီး 12 ပွၵ်ႉ လႄႈ မီးတင်း 75 ဢိူင်ႇၶႃႈဢေႃႈ။ ၼၼ်ႉၼႆႉ တပ်ႉသိုၵ်းမၢၼ်ႈၵုမ်းၵမ်ဝႆႉတႃႇ 12 ပွၵ်ႉၶႃႈ။ တွၼ်ႈတႃႇ 75 ဢိူင်ႇၼၼ်ႉၼႆႉ တိုၵ်ႉပဵၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၼႂ်းပိုၼ်ႉတီႈဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်တႃႇ 75 ဢိူင်ႇၼႆႉၶႃႈၼႃႇ ၶဝ်ၸၼ်ၵႂႃႇပဵၼ်ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇ ၼႃႈလိၼ်ၶိုၵ်ႉတွၼ်းမၢႆ 1 ၵႂႃႇယဝ်ႉ ဝႃႈၼင်ႇၼႆၶႃႈ။ ပိုၼ်ႉတီႈဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်ႉၵုမ်းၵမ်ၼႆႉၵေႃႈ လႆႈဝႃႈပဵၼ်သဵၼ်ႈတၢင်းၵၢၼ်ၵႃႉၶၢႆယူႇၶႃႈၼႃႇ။ မိူၼ်ၸိူင်ႉၼင်ႇ လုၵ်ႉဢဝ်တီႈၸႄႈဝဵင်းလႃႈသဵဝ်ႈၵႂႃႇၸူးၸႄႈဝဵင်းသီႇပေႃႉ လႄႈ ၸႄႈဝဵင်းလႃႈသဵဝ်ႈၵႂႃႇၸူးဝဵင်းတၢင်ႉယၢၼ်း ဝဵင်းမိူင်းယႆ ၸဵမ်ၸိူဝ်းၼႆႉ ၼႂ်းၵႄႈၵၢင်ၸိူဝ်းၼၼ်ႉ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်ႉၵုမ်းၵမ်သေ ဢဝ်ႁူမ်ႇလူမ်ႈၼိူဝ်သဵၼ်ႈတၢင်းလူင်ဝႆႉယူႇၶႃႈဢေႃႈ။ သိုဝ်ႇၶၢဝ်ႇ ဢၼ်ၵမ်ႉထႅမ်တပ်ႉသိုၵ်းမၢၼ်ႈၶဝ် တႅမ်ႈတၢင်ႇဝႆႉ ၼႂ်းတႄႇလီႇၵရႅမ်ႇတႄႉဝႃႈ ဢၼ်တပ်ႉသိုၵ်းမၢၼ်ႈၶဝ် ယိုဝ်းလႆႈသဵင်ႈသၢႆၸႂ်ၵႂႃႇၼၼ်ႉ ပဵၼ်တပ်ႉသိုၵ်းလုၵ်ႉၽိုၼ်ႉ ဢမ်ႇၸႂ်ႈၵူၼ်းမိူင်းၼႆၶႃႈဝႃႈ။ ၵူၺ်းၵႃႈဝႃႈ ၶၢဝ်ႇၵူၼ်းမိူင်း ၵမ်ႈပႃႈၼမ်တႄႉ ဢွၼ်ၵၼ်ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈၼၼ်ႉၼႆ ယိုဝ်းၵူၼ်းမိူင်းလႆႈလူႉသဵင်ႈသၢႆၸႂ် ဝႃႈၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈထွမ်ႇတူၺ်းၶၢဝ်ႇ လွင်ႈဢၼ်သိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈမူႇဝၢၼ်ႈဝႆႉလႅတ်ႉၼႆႉသေ ႁဵတ်းႁႂ်ႈမီးၵူၼ်းလႆႈလူႉသဵင်ႈသၢႆၸႂ် ၸွမ်းသီႇၵေႃႉ ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉတႄႉ မိူဝ်ႈၼႂ်းဝၼ်းထီႉ 17 ဝၼ်း လိူၼ်ထီႉ 12 ပီ 2025 ၶၢဝ်းယၢမ်းၵၢင်ၶမ်ႈ 8 မူင်းၸဵမ်ၸိူဝ်းၼႆႉၶႃႈဢေႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉ ၸႂ်ႉဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈမူႇဝၢၼ်ႈသႄႇတေႃးၶႃႈၼႃႇ ၼႂ်းၸႄႈဝဵင်းဝႆႉလႅတ်ႉၼၼ်ႉသေ ႁဵတ်းႁႂ်ႈမီးၵူၼ်းလႆႈလူႉသဵင်ႈသၢႆၸႂ် ၸွမ်းသီႇၵေႃႉၶႃႈၼႃႇ ၼၼ်ႉပဵၼ်ၽူႈယိင်းသွင်ၵေႃႉသေ ယဝ်ႉၵေႃႈလႆႈမၢတ်ႇၸဵပ်းၸွမ်းထႅင်ႈ တႃႇႁႃႈၵေႃႉ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၵူၼ်းဢၼ်တုမ်ႉတိူဝ်ႉမၢတ်ႇၸဵပ်းႁႃႈၵေႃႉၼႆႉၶႃႈၼႃႇ တႃႇသွင်ၵေႃႉတႄႉၼႆ လႆႈတုမ်ႉတိူဝ်ႉမၢတ်ႇၸဵပ်းႁၢဝ်ႈႁႅင်းၼႆလႄႈ ႁူဝ်ၵူၼ်းဢၼ်လႆႈလူႉသဵင်ႈသၢႆၸႂ်ၸွမ်းပွၵ်ႈၵမ်းၼႆႉၵေႃႈ ၸၢင်ႈထႅမ်ၶိုၼ်ႈၵေႃႈပဵၼ်ၵႂႃႇလႆႈ ဝႃႈၼင်ႇၼႆၶႃႈဢေႃႈ။ လွင်ႈဢၼ်တပ်ႉသိုၵ်းမၢၼ်ႈၶဝ်ၵႂႃႇပွႆႇမၢၵ်ႇသႂ်ႇပွၵ်ႈၵမ်းၼႆႉၶႃႈၼႃႇ လိူဝ်သေမီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်းဢမ်ႇၵႃး သမ်ႉပၢႆမီးပႃးထႅင်ႈ ၵူၼ်းလႆႈမၢတ်ႇၸဵပ်း ႁူမ်ႈထိုင်ပႃးတင်း ႁိူၼ်းယေးၵူၼ်းမိူင်းၵေႃႈ လႆႈလူႉၵွႆၵႂႃႇၸွမ်းသၢမ်လင်ၶႃႈလႄႈ လူတ်ႉၵႃးၵေႃႈ လႆႈထုၵ်ႇၾႆးမႆႈၵႂႃႇၼိုင်ႈလမ်း ဝႃႈၼင်ႇၼႆၶႃႈဢေႃႈ။ ၼႂ်းၸႄႈဝဵင်းဝႆႉလႅတ်ႉၼႆႉၶႃႈၼႃႇ ပဵၼ်ပိုၼ်ႉတီႈဢၼ်တပ်ႉသိုၵ်း PDF ၶဝ်ၵုမ်းၵမ်ဝႆႉၶႃႈ ပဵၼ်ၼႂ်းတိူင်းၸႄႈၵႅင်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထုၵ်ႇတင်းတပ်ႉသိုၵ်းမၢၼ်ႈၶဝ် ၵႆႉၵႆႉလႄႈ ႁိူဝ်းမိၼ်ၼႆႉၵေႃႈ ပွႆႇမၢၵ်ႇသႂ်ႇၵေႃႈ ၶႂ်ႈဝႃႈမီးၵူႈလိူၼ်ယဝ်ႉၶႃႈ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၼ်းတၼ်းၼႆၼၼ်ႉ ယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ ၶႃႈယူႇၵႃႈတီႈၼႆႈသေ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇယူႇၶႃႈဢေႃႈ။ မႂ်ႇသုင်ၶႃႈ။